မႂ်ႇသုင် ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇ သျၢၼ်းမီႇတီႇယႃႇ ၶဝ်တင်းသဵင်ႈ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 2 လိူၼ်ထူၼ်ႈ 12 2025 ၼႆၶႃႈဢေႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ တပ်ႉသိုၵ်းၶၢင် KIA လႄႈတင်း PDF ၼႆၶႃႈ ပႂ်ႉတတ်းတိုၵ်းထႅဝ်ၵႃးသိုၵ်းမၢၼ်ႈ ဢၼ်လုၵ်ႉတၢင်းမိူင်းၵုတ်ႈသေလႄႈ မုင်ႈၼႃႈၵႂႃႇၸူးတၢင်းမိူင်းမိတ်ႈ ၼႆၶႃႈဢေႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇ ၼႆၶႃႈ။ ဝၢႆးသေ သိုၵ်းလွႆ TNLA ဢဝ်ႁူမ်ႇလူမ်ႈ ၵႅတ်ႇၶႄပၼ်သိုၵ်းမၢၼ်ႈ တေႃႇႁႅင်းသိုၵ်းၼပ်ႉႁူဝ်ႁဵင် ၶိုၼ်းၶဝ်ႈပၵ်းသဝ်း ၼႂ်းဝဵင်းမိူင်းၵုတ်ႈယဝ်ႉ ဢမ်ႇတၼ်းႁိုင် ၶၢဝ်းယၢမ်းၵၢင်ၶမ်ႈ မိူဝ်ႈဝႃးၼၼ်ႉ သိုၵ်းမၢၼ်ႈ ၶိုၼ်းတႄႇလုၵ်ႉတီႈမိူင်းၵုတ်ႈ ဢဝ်ၵႃးတေႃႉထႅမ်ႁႅင်း ၶိုၼ်ႈၸူးတၢင်းမိူင်းမိတ်ႈလႄႈ လႆႈထုၵ်ႇသိုၵ်းၶၢင် KIA လႄႈတင်း PDF ၶဝ် ႁူမ်ႈၵၼ်သေလႄႈ ပႂ်ႉတိုၵ်းတေႃးပွတ်းတၢင်း ၼႆၶႃႈ။ ၼႂ်းဝၼ်းထီႉ 30 လိူၼ်ထူၼ်ႈ 11 2025 ၶၢဝ်းယၢမ်းၵၢင်ၶမ်ႈ 8 မူင်းၼၼ်ႉ ထႅဝ်ၵႃးတပ်ႉသိုၵ်းမၢၼ်ႈ ဢၼ်လုၵ်ႉတီႈမိူင်းၵုတ်ႈ တိုၵ်ႉမုင်ႈၶိုၼ်ႈၼႃႈ တေၶဝ်ႈၸူးၼႂ်းၸႄႈဝဵင်းမိူင်းမိတ်ႈၼၼ်ႉ လႆႈထုၵ်ႇတင်းတပ်ႉသိုၵ်းပူတ်းပွႆႇ သိုၵ်းၶၢင် KIA လႄႈတင်း PDF ၼႆၶႃႈၼေႃႈ ပႂ်ႉႁႄႉတတ်းတၢင်းတိုၵ်းၼႆၼၼ်ႉ။ ၵဵဝ်ႇၵပ်းလွင်ႈၼႆႉ ၸဝ်ႈသိုၵ်းလူင် ၼေႃႇပူႇ ၽူႈၶၢၼ်ပၢၵ်ႇတပ်ႉသိုၵ်းၶၢင် KIA KIO လၢတ်ႈယိုၼ်ယၼ်မၵ်းမၼ်ႈဝႃႈ ၶၢဝ်ႇငၢဝ်းၼၼ်ႉ မၢၼ်ႇမႅၼ်ႈယူႇ။ လၢႆးႁူဝ်ယွႆႈ လွင်ႈပိူင်ပဵၼ်ပၢင်တိုၵ်းၼႆႉတႄႉၵေႃႈ ၸွပ်ႇထတ်းတူၺ်းထႅင်ႈယူႇ ၼႆၶႃႈ။ ၸဝ်ႈသိုၵ်းလူင် ၼေႃႇပူႇ မၼ်းၸဝ်ႈလၢတ်ႈဝႃႈ မိူဝ်ႈၶမ်ႈဝႃး ၶၢဝ်းယၢမ်းၵၢင်ၼႂ် 8 မူင်းၼၼ်ႉ ပဵၼ်ပၢင်တိုၵ်းၵၼ် ၼိူဝ်သဵၼ်ႈတၢင်း ဢၼ်လုၵ်ႉတၢင်းမိူင်းၵုတ်ႈ ၵႂႃႇတၢင်းမိူင်းမိတ်ႈ။ ၵူၺ်းၵႃႈ ႁူဝ်ယွႆႈမၼ်းတႄႉၵေႃႈ ဢမ်ႇပႆႇႁူႉၶႃႈ။ ယွၼ်ႉဝႃႈ တၢင်းၽၢႆႇၼၼ်ႉ ဢမ်ႇမီးလႅင်းၽူၼ်း ၵပ်းသိုပ်ႇၵၼ်ယၢပ်ႇဝႆႉလႄႈ ၸင်ႇလႆႈတွင်ႈထၢမ်ဝႆႉ ပဵၼ်ၶၵ်ႉပဵၼ်တွၼ်ႈ ၸိူင်ႉၼႆၵူၺ်း။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈလၢတ်ႈဝႆႉဝႃႈ ပၢင်တိုၵ်းၼႆႉ တေပဵၼ်တီႈၼိူဝ်သဵၼ်ႈတၢင်း ၼႂ်းၵႄႈမိူင်းၵုတ်ႈ လႄႈ မိူင်းမိတ်ႈၵူၺ်း ၼႆၶႃႈ။ ၸဝ်ႈသိုၵ်းလူင် ၼေႃႇပူႇ ယၢမ်ႈလၢတ်ႈဝႆႉတီႈသိုဝ်ႇၶၢဝ်ႇၶဝ် မိူဝ်ႈႁူဝ်လိူၼ်ၼူဝ်ႇဝႅမ်ႇပႃႇၼၼ်ႉဝႃႈ ယူႇတီႈတၢင်းတပ်ႉသိုၵ်းၶၢင် KIA ၼႆႉ တေသိုပ်ႇၸွႆႈထႅမ် ၸုမ်းဢၼ်ပူးတွႆႇၵၼ်တင်း KIA တင်းတပ်ႉသိုၵ်း ABSDF လႄႈတင်း PDF တီႈမိူင်းမိတ်ႈ ဢၼ်သိုၵ်းလွႆ TNLA ထွၼ်သိုၵ်းဢွၵ်ႇပၼ် ႁႂ်ႈသိုၵ်းမၢၼ်ႈၶိုၼ်းမႃးပၵ်းသဝ်းယူႇၼၼ်ႉယူႇ ၼႆၶႃႈ။ ၼႂ်းၸႄႈဝဵင်းမိူင်းမိတ်ႈၼႆႉ တေမီးတပ်ႉသိုၵ်းၶၢင် KIA သေလႄႈ ႁူမ်ႈမိုဝ်းၵၼ်တင်းတပ်ႉသိုၵ်းလုၵ်ႈႁဵၼ်း ABSDF လႄႈတင်း PDF ၶဝ်သေလႄႈ ယူႇၸွမ်းၵၼ် ပဵၼ်တပ်ႉပူးတွႆႇ ႁူမ်ႈႁွမ်းၵၼ်သေလႄႈ တူင်ႉၼိုင်ဝႆႉ ၼႆၶႃႈ။ ၼႂ်းၸႄႈဝဵင်းမိူင်းမိတ်ႈ ဢၼ်သိုၵ်းလွႆ TNLA ထွၼ်သိုၵ်းဢွၵ်ႇၵႂႃႇၼၼ်ႉ ယူႇတီႈသိုၵ်းၶၢင် KIA ဢမ်ႇမီးၵၢၼ်တူင်ႉၼိုင်ၵၢၼ်သိုၵ်းသေတႃႉ ၵူၺ်းၵႃႈ သင်ဝႃႈ ABSDF လႄႈတင်း PDF မီးလွင်ႈတူင်ႉၼိုင်ၵၢၼ်သိုၵ်းလႄႈ လူဝ်ႇတၢင်းၸွႆႈထႅမ် ပေႃးၼႆတႄႉ ယူႇတီႈသိုၵ်းၶၢင် KIA တေၸွႆႈထႅမ်ပၼ်ယူႇၼႆ ၸဝ်ႈသိုၵ်းလူင် ၼေႃႇပူႇ လၢတ်ႈၼႄၼင်ႇၼႆ။ ၸုမ်းၵႅတ်ႇၶႄၵၢင်ၵူၼ်းမိူင်း ၸႄႈဝဵင်းမိူင်းမိတ်ႈၵေႃႈ ပၼ်ၵႂၢမ်းမၼ်ႈဝႃႈ ၼႂ်းငဝ်းလၢႆး ၼႂ်းၸႄႈဝဵင်းမိူင်းမိတ်ႈ ယၢမ်းလဵဝ်ၼႆႉ ဢမ်ႇဝႃႈၵူၼ်းမိူင်း တေလႆႈႁူပ်ႉထူပ်းတၢင်းယၢပ်ႇၽိုတ်ႇ ၸိူင်ႉႁိုဝ်ၵေႃႈယဝ်ႉ တေၸုၵ်းမၼ်ႈၸွမ်းၽၢႆႇၵူၼ်းမိူင်းသေလႄႈ ၼင်ႇႁိုဝ်တေဢမ်ႇတူၵ်းယူႇတႂ်ႈ ၵေႃႇမသျိၼ်ႇသိုၵ်းမၢၼ်ႈ လႄႈတင်း ၼင်ႇႁိုဝ် ယိူင်းမၢႆၵၢၼ်လုၵ်ႉၽိုၼ်ႉ တေဢွင်ႇမၢၼ်ၶိုၼ်ႈၼႃႈၵႂႃႇဝႆးဝႆးၼၼ်ႉၵေႃႈ တေသိုပ်ႇပႆတၢင်းႁူမ်ႈမိုဝ်းၸွမ်းဢူၺ်းလီသေလႄႈ လုၵ်ႉၽိုၼ်ႉၵႂႃႇ တေႃႇပေႃးထိုင်တီႈၸိၵ်းယွတ်ႈဢွင်ႇမၢၼ်ယူႇ ၼႆၶႃႈ။ တပ်ႉသိုၵ်းလွႆ TNLA ၼႆႉ ဢဝ်တင်းမိူင်းၶႄႇ ၶဝ်ႈၵႄႈၵၢင်ၶပ်းၶိုင်ပၼ်သေလႄႈ လႆႈတူၵ်းလူင်း လႆႈၸႂ်ၵိုတ်းတိုၵ်းၵၼ်တင်းတပ်ႉသိုၵ်းမၢၼ်ႈသေလႄႈ မိူဝ်ႈၼႂ်းဝၼ်းထီႉ 29 လိူၼ်ဢွၵ်ႇထူဝ်ႇပႃႇၼၼ်ႉ ပိုၼ်ၽၢဝ်ႇပဵၼ်တၢင်းၵၢၼ်ဝႃႈ တေထွၼ်သိုၵ်းဢွၵ်ႇၼႂ်းဝဵင်းမိူင်းၵုတ်ႈ လႄႈ ၸႄႈဝဵင်းမိူင်းမိတ်ႈ တင်းပၼ်သိုၵ်းမၢၼ်ႈၶိုၼ်း ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးတီႈဝဵင်းမိူင်းမိတ်ႈၼႆၶႃႈ။ သိုၵ်းမၢၼ်ႈၼႆႉ ဢၢင်ႈတေလုၵ်ႉဢွၵ်ႇတီႈမိူင်းၵုတ်ႈသေလႄႈ ပူၼ်ႉၵႂႃႇတီႈမိူင်းမိတ်ႈၼၼ်ႉၶႃႈၼေႃႈ။ ၵူၺ်းၵႃႈ ထုၵ်ႇတၢင်းၽၢႆႇတပ်ႉသိုၵ်းၶၢင် KIA ႁူမ်ႈၵၼ်တင်းၸုမ်း PDF သေလႄႈ ပႂ်ႉတတ်းတိုၵ်းသဵၼ်ႈတၢင်းၶဝ်ၼႆၶႃႈ။ လိူဝ်သေၼႆႉၵူၺ်းၼင်ႇၵဝ်ႇၼႆၶႃႈ မိူၼ်ၼင်ႇ တၢင်း PDF ၶဝ်ၼႆၶႃႈၼေႃႈ တေလႆႈပဵၼ်ပၢင်တိုၵ်းၵၼ် တီႈဝဵင်းမိူင်းၵုတ်ႈၼၼ်ႉထႅင်ႈၼႆၶႃႈ။ မိူဝ်ႈၼႂ်းဝၼ်းထီႉ 30 လိူၼ်ထူၼ်ႈ 11 2025 ၶၢဝ်းယၢမ်းႁူဝ်ၶမ်ႈ မွၵ်ႈ 5 မူင်း 30 မိၼိတ်ႉၼၼ်ႉၵေႃႈ ၸုမ်းသိုၵ်း PDF လႄႈတင်းတပ်ႉသိုၵ်းမၢၼ်ႈၶဝ် လႆႈၶိုၼ်းပဵၼ်ပၢင်တိုၵ်းၵၼ် တီႈၼႂ်းၸႄႈဝဵင်းမိူင်းၵုတ်ႈမိူၼ်ၵၼ်ၼႆၶႃႈ။ ၸုမ်းလုၵ်ႉၽိုၼ်ႉၶဝ် လႆႈထွၼ်သိုၵ်းဢွၵ်ႇတီႈဝဵင်းမိူင်းၵုတ်ႈ ၸွမ်းၼင်ႇသိုၵ်းတဢၢင်း TNLA ၶဝ်တုၵ်းယွၼ်းဝႆႉသေလႄႈ PDF သိုပ်ႇဢဝ်တီႈယူႇဝႆႉၸွမ်းၼႂ်းဝဵင်းသေ ၽၢႆႇသိုၵ်းမၢၼ်ႈ သိုပ်ႇထူဝ်းသိုၵ်းၶိုၼ်ႈၵႂႃႇထႅင်ႈလႄႈ ႁဵတ်းႁႂ်ႈလႆႈပဵၼ်ပၢင်တိုၵ်းၵၼ် တီႈၽၢႆႇတူၵ်းဝဵင်းမိူင်းၵုတ်ႈၸိူဝ်းၼၼ်ႉၼႆၶႃႈ။ လႅင်ႈၶၢဝ်ႇသိုၵ်း ဢၼ်ႁူႉၸၵ်းငဝ်းလၢႆးလွင်ႈၼႆႉ လၢတ်ႈၼႄဝႃႈ ပၢင်တိုၵ်းၼႆႉ တႄႇပဵၼ်မႃးယဝ်ႉၶႃႈ။ TNLA ဢမ်ႇပႆႇထွၼ်ဢွၵ်ႇ ၶွင်ႇသီႇသိုၵ်းမၢၼ်ႈၶဝ်ၵေႃႈ တိူဝ်းၶိုၼ်ႈၼႃႈမႃးထႅင်ႈၶႃႈ ဝႃႈၼႆ။ သၢႆၵႃးတၢင်ႇသိုၵ်း ၵေႃႇမသျိၼ်ႇသိုၵ်းမၢၼ်ႈၶဝ် ဢၼ်လုၵ်ႉတီႈသဵၼ်ႈတၢင်းပၢင်ဢူးလူင် ဢၼ်သိုၵ်းတဢၢင်းၵုမ်းၵမ်ၼၼ်ႉ ၶဝ်ႈမႃးၼႂ်းဝဵင်းမိူင်းၵုတ်ႈ ၸဵမ်မိူဝ်ႈၼႂ်းဝၼ်းထီႉ 28 လိူၼ်ၼူဝ်ႇဝႅမ်ႇပႃႇ ၶၢဝ်းယၢမ်းႁူဝ်ၶမ်ႈၼၼ်ႉၼႆၶႃႈ။ ယွၼ်ႉလူင်ပွင်ၸိုင်ႈမိူင်းၶႄႇၶဝ် ပဵၼ်ၵၢင်သေလႄႈ ၶပ်းၶိုင်ပၼ်လႄႈ ၽၢႆႇတပ်ႉသိုၵ်းမၢၼ်ႈလႄႈတင်း TNLA ၶဝ် လႆႈႁူပ်ႉထူပ်းဢုပ်ႇဢူဝ်းၵၼ် ပွၵ်ႈၵမ်းၵဝ်ႇ တီႈဝဵင်းၶုၼ်ႇမိင်း မိူင်းၶႄႇၼၼ်ႉသေလႄႈ သွင်ၽၢႆႇလႆႈၸႂ်ၵၼ်ဝႃႈ တေၵိုတ်းတိုၵ်းၵၼ်ဝႆႉ မိူဝ်ႈၼႂ်းဝၼ်းထီႉ 29 လိူၼ်ဢွၵ်ႇထူဝ်ႇပႃႇၼၼ်ႉယူႇၼႆၶႃႈ။ ၸုမ်းလုၵ်ႉၽိုၼ်ႉ ဢၼ်ပူးတွႆႇႁူမ်ႈတင်း TNLA ၼႂ်းၽႅၼ်ၵၢၼ်ယၢၼ်သိုၵ်း 1027 လႆႈပိုၼ်ၽၢဝ်ႇဝႆႉ မိူဝ်ႈႁၢင်လိူၼ်ပူၼ်ႉၼၼ်ႉဝႃႈ တေၵႅတ်ႇၶႄဝဵင်းမိူင်းၵုတ်ႈ လႄႈ ဝဵင်းမိူင်းမိတ်ႈ ဝႃႈၼႆသေတႃႉ ၵူၺ်းၵႃႈ ၽၢႆႇတပ်ႉသိုၵ်းပလွင် TNLA ၶဝ် ၶတ်းၸႂ်ငူပ်ႉငီႉသေလႄႈ တုၵ်းယွၼ်းႁႂ်ႈၸုမ်းလုၵ်ႉၽိုၼ်ႉၶဝ် ထွႆသိုၵ်းဢွၵ်ႇ ယူႇၸွမ်းၼႂ်းဝဵင်း ၸဵမ်ဝၼ်းထီႉ 27 လိူၼ်ၼူဝ်ႇဝႅမ်ႇပႃႇ ၵွၼ်ႇသိုၵ်းမၢၼ်ႈ ဢမ်ႇပႆႇၶဝ်ႈထိုင်ၼႂ်းဝဵင်းၼၼ်ႉၼႆၶႃႈ။ ယွၼ်ႉပိူဝ်ႈ တပ်ႉသိုၵ်းလွႆ TNLA ၶဝ် ဢဝ်လွင်ႈႁူမ်ႇလူမ်ႈပၼ် ၽွင်းသၢႆၵႃးသိုၵ်းမၢၼ်ႈၶဝ် ဢဝ်ၵႃး 100 လမ်းပၢႆပၢႆ တေႃႉဢဝ်ႁႅင်းသိုၵ်းၶဝ် ၼပ်ႉႁူဝ်ႁဵင်ၵေႃႉသေလႄႈ ၶဝ်ႈၶိုၼ်းဢဝ်တီႈယူႇ ၼႂ်းဝဵင်းမိူင်းၵုတ်ႈ လႆႈငၢႆႈငၢႆႈ။ မိူဝ်ႈၼႂ်းဝၼ်းထီႉ 29 လိူၼ်ၼူဝ်ႇဝႅမ်ႇပႃႇၼၼ်ႉၵေႃႈ ယွၼ်ႉပိူဝ်ႈသိုၵ်းလွႆၶဝ် ဢဝ်ႁူမ်ႇလူမ်ႈပၼ်လႄႈ TNLA တေသိုပ်ႇဢဝ်ႁူမ်ႇလူမ်ႈပၼ်သိုၵ်းမၢၼ်ႈ ၼႂ်းဝဵင်းမိူင်းၵုတ်ႈ တေႃႇပေႃးထိုင်ၵၢင်လိူၼ်တီႇသႅမ်ႇပႃႇ ၼႂ်းဝၼ်းထီႉ 15 ၼၼ်ႉယူႇၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆး တီႈဝဵင်းမိူင်းၵုတ်ႈ လႄႈ ဝဵင်းမိူင်းမိတ်ႈၼႆၶႃႈၼေႃႈ။ တီႈဝဵင်းမိူင်းၵုတ်ႈၼႆႉၵေႃႈ PDF လႄႈတင်းသိုၵ်းမၢၼ်ႈၵေႃႈ မီးလွင်ႈပိုတ်းယိုဝ်းၵၼ်ယူႇၼႆၶႃႈ။ လွင်ႈပိုတ်းယိုဝ်းၵၼ်ၼႆႉ ၸွင်ႇတေၶၢဝ်းႁိုင်ႁိုဝ် ဢၼ်ၼႆႉတႄႉၵေႃႈ လူဝ်ႇလႆႈဢွၼ်ၵၼ်ပႂ်ႉတူၺ်းၵႂႃႇထႅင်ႈၼႆၶႃႈၼေႃႈ။ ၼၼ်ႉၵေႃႈ ႁဵတ်းဢဝ်ၽၢင်ႁၢင်ႈမၼ်းၵူၺ်းၵွၼ်ႇႁိုဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸၢင်ႈတေပဵၼ်ၸိူင်ႉၼၼ်ၵေႃႈ ဝႃႈလႆႈယူႇၼႆၶႃႈ။ ယွၼ်ႉပိူဝ်ႈဝႃႈ ၵူဝ်ၵူၼ်းမိူင်း လႆႈသႄႉလႆႈၼႄးၶဝ် လႄႈ ၸၢင်ႈႁဵတ်းႁၢင်ႈၵေႃႇပၢင်တိုၵ်းဢိတ်းဢွတ်းႁေၵေႃႈ ၸၢင်ႈပဵၼ်လႆႈယူႇၼႆၶႃႈၼေႃႈ။ ၵူၺ်းၵႃႈဝႃႈ မီးလွင်ႈလူႉတၢႆ ၼပ်ႉႁူဝ်သိပ်းႁူဝ်ပၢၵ်ႇၵေႃႉမႃးတႄႉၵေႃႈ တေဢမ်ႇၸႂ်ႈလွင်ႈၵေႃႇပၢင်တိုၵ်းၼႆၶႃႈၼေႃႈ။ တေပဵၼ်ပၢင်တိုၵ်းဢၼ်တႄႉမၼ်းၼႆၶႃႈ၊ တေဢမ်ႇၸႂ်ႈ ၼႄၽၢင်ၼႄၽၢင်ၵူၺ်းၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈသိုၵ်းထႆးလႄႈ ၸုမ်းတေႃႉသူင်ႇယႃႈမဝ်းၵမ် လႆႈပိုတ်းယိုဝ်းၵၼ်တီႈလႅၼ်လိၼ် ၸႄႈဝဵင်းမႄႈသၢႆသေလႄႈ သိမ်းလႆႈယႃႈမႃႉ မွၵ်ႈ 10 ပိူဝ်ႉပၢႆၼႆၶႃႈ။ ၸဝ်ႈၼႃႈတီႈတပ်ႉပႂ်ႉလႅၼ်လိၼ်ထႆးၼႆၶႃႈၼေႃႈ လႆႈပိုတ်းယိုဝ်းၵၼ်တင်းၸုမ်းတေႃႉယႃႈမဝ်းၵမ် တီႈလႅၼ်လိၼ် ၼႂ်းပိုၼ်ႉတီႈဝၢၼ်ႈၽႃမီ ၸႄႈဝဵင်းမႄႈသၢႆ ၸႄႈတွၼ်ႈၵဵင်းႁၢႆးၼႆၶႃႈ။ မိူင်းထႆးပွတ်းၼိူဝ်သေလႄႈ ၸုမ်းၵူၼ်းလၵ်ႉတေႃႉသူင်ႇယႃႈမဝ်းၵမ် 10 ၵေႃႉပၢႆ လႆႈပွႆႇၽႃႈပိူဝ်ႉယႃႈမဝ်းၵမ်သေလႄႈ လႅၼ်ႈပၢႆႈ ထုၵ်ႇသိုၵ်းထႆးသိမ်းလႆႈတႃႇ 11 ပိူဝ်ႉၼႆ တင်းသိုဝ်ႇၶၢဝ်ႇထႆး ႁၢႆးငၢၼ်းဝႆႉၼင်ႇၼႆၼႆၶႃႈ။ လွင်ႈၼႆႉပဵၼ်ၵႂႃႇၼႂ်းဝၼ်းထီႉ 29 လိူၼ်ထူၼ်ႈ 11 2025 ၶၢဝ်းယၢမ်းၵၢင်ၶမ်ႈ မွၵ်ႈ 7 မူင်းၼၼ်ႉ ၽွင်းၸဝ်ႈၼႃႈတီႈသိုၵ်းထႆး ဢွၵ်ႇတူင်ႉၼိုင်လဵပ်ႈယၢမ်း ဢဝ်ႁူမ်ႇလူမ်ႈဝႆႉၸွမ်းလႅၼ်လိၼ် တီႈႁိမ်းဝၢၼ်ႈၽႃမီ မူႇထီႉ 6 ဢိူင်ႇဝဵင်းၽၢင်ၶမ်း ၸႄႈဝဵင်းမႄႈသၢႆၼၼ်ႉသေလႄႈ လႆႈႁၼ်ၸုမ်းၵူၼ်းဢၼ်မီးလွင်ႈထၢင်ႇထိူမ် မွၵ်ႈ 10 ထိုင် 12 ၵေႃႉၼႆၶႃႈၼေႃႈ မီးထူင်ပိူဝ်ႉၸပ်းလင် ၸိူဝ်းၶဝ်ဝႆႉၵူႈၵေႃႉၼႆၶႃႈ။ ဝၢႆးသေၼၼ်ႉၵေႃႈ သိုၵ်းထႆးၶဝ် ပႂ်ႉတတ်းတၢင်းၼႄတူဝ်ၶဝ်သေလႄႈ ႁွင်ႉပဝ်ႇ တႃႇယွၼ်းၵူတ်ႇထတ်းသေတႃႉ ၵူၺ်းၵႃႈ ၵူၼ်းၸိူဝ်းၼၼ်ႉ ဢဝ်ၵွင်ႈယိုဝ်းသႂ်ႇသိုၵ်းထႆးၶဝ်ဢွၼ်တၢင်းလႄႈ ႁဵတ်းႁႂ်ႈသွင်ၽၢႆႇပဵၼ်ပၢင်တိုၵ်းၵၼ် ၶၢဝ်းတၢင်းမွၵ်ႈ 15 မိၼိတ်ႉသေလႄႈ သဵင်ၵွင်ႈတႅၵ်ႇ သွင်ၽၢႆႇယဵၼ်ၵႂႃႇၼႆၶႃႈ။ တၢင်းၽၢႆႇၸဝ်ႈၼႃႈတီႈထႆးၶဝ် လႆႈထႅမ်ႁႅင်း သူင်ႇၽိူမ်ႉထႅမ်ႁႅင်းသွင်ၸုမ်းသေလႄႈ ပိၵ်ႉလွမ်ႉၵုမ်းၵမ် ၼႂ်းပိုၼ်ႉတီႈလႄႈ ႁိမ်းႁွမ်း ဢၼ်လႆႈပိုတ်းယိုဝ်းၵၼ်ၸိူဝ်းၼၼ်ႉယူႇၼႆၶႃႈ။ မိူဝ်ႈၼႂ်းဝၼ်းထီႉ 30 လိူၼ်ထူၼ်ႈ 11 2025 ၶၢဝ်းယၢမ်းဝၢႆးဝၼ်း မွၵ်ႈ 1 မူင်းၼၼ်ႉ ၸဝ်ႈသိုၵ်းလူင် သတိတ်ႉ ဝႃႇယၢၼ်ႇၼုၼ်ႇ ၼႆႉၼေႃႈ ပဵၼ်ၽူႈၵွၼ်းတပ်ႉၸုမ်းၽႃမူၺ်ႇ၊ ၸဝ်ႈသိုၵ်းလူင် သူႇၽၼ်ႇလူဝ်ႇပူတ်ႉ ၽူႈၵွၼ်းတပ်ႉသိုၵ်းၶဵဝ်တၵ်ႉ၊ ၸဝ်ႈဝူၺ်ႇလႃႉယုတ်ႉ ၼႆႉၼေႃႈ ၶွမ်ႇပုၼ်ႇ၊ ၸဝ်ႈဝူၺ်ႇလႃႉယုတ်ႉ ၶွမ်ႇပုၼ်ႇ ၽူႈၵွၼ်းတပ်ႉပလိၵ်ႈ ၸႄႈဝဵင်းမႄႈသၢႆ။ ပၢင်တိုၵ်းၼႂ်းၵႄႈ တပ်ႉပႂ်ႉလႅၼ်လိၼ်သိုၵ်းထႆး လႄႈတင်း ၸုမ်းထၢင်ႇထိူမ် တီႈလႅၼ်လိၼ် ဢမ်ႇၼၼ် ၸုမ်းတေႃႉယႃႈ ၼႆႉၼေႃႈ ပဵၼ်ၵႂႃႇတီႈၼႂ်းဢိူင်ႇမၢႆ 6 ၼၼ်ႉၶႃႈၼေႃႈ။ ထိုင်မႃးၼႂ်းဝၼ်းထီႉ 30 လိူၼ်ထူၼ်ႈ 11 2025 ၼႆႉ ၶၢဝ်းယၢမ်းၵၢင်ၼႂ် မွၵ်ႈ 7 မူင်းၼၼ်ႉ ၸဝ်ႈၼႃႈတီႈၶဝ် လႆႈၶဝ်ႈၵူတ်ႇထတ်းတူၺ်း ၼႂ်းပိုၼ်ႉတီႈဢၼ်ပဵၼ်ပၢင်တိုၵ်းၵၼ်ၼၼ်ႉသေလႄႈ လႆႈထူပ်းႁၼ် ထူင်ၵေႃႇၸၢၼ်ႇ ဢၼ်လတ်းႁဵတ်းပဵၼ်ပိူဝ်ႉ တႃႇ 11 ထူင်၊ ၼိုင်ႈထူင်လႂ်ၼၼ်ႉ ပႃးယႃႈမႃႉယူႇမွၵ်ႈ 200,000 မဵတ်ႉ ႁူမ်ႈၵၼ်တင်းမူတ်း တေမီးၵႂႃႇ 2,200,000 မဵတ်ႉၼႆၶႃႈ။ ၶူဝ်းၶွင်ဢၼ်ၵဵဝ်ႇၶွင်ႈ တီႈလႆႈတင်းမူတ်းၼၼ်ႉ ၽၢႆႇၸဝ်ႈၼႃႈတီႈၶဝ် လႆႈၶိုၼ်းဢဝ်သူင်ႇမႃးပၼ် တၢင်းၽၢႆႇၸဝ်ႈၼႃႈတီႈ ၽၢႆႇၵူတ်ႇထတ်း တီႈႁူင်းပလိၵ်ႈမႄႈသၢႆ ပိူဝ်ႈတႃႇဢဝ်လိူင်ႈ ၸွမ်းၼင်ႇမၢႆမီႈမီးၼၼ်ႉသေလႄႈ သိုပ်ႇတႆႇငိုၼ်ႈ ၽူႈၸိူဝ်းၵဵဝ်ႇၶွင်ႈၼၼ်ႉယူႇၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ တၢင်းၽၢႆႇသိုၵ်းထႆး လႆႈမီးပၢင်တိုၵ်းယိုဝ်းၵၼ် တင်းၸုမ်းတေႃႉယႃႈမဝ်းၵမ်ၼႆၶႃႈ။ ၸုမ်းတေႃႉယႃႈမဝ်းၵမ်ၼႆႉၵေႃႈ မီးၵူႈလိူၼ်ၼႆၶႃႈၼေႃႈ။ လႆႈဝႃႈ တၢင်းၽၢႆႇၸဝ်ႈၼႃႈတီႈၶဝ် ဢၼ်လွတ်ႈၶဝ်ႈမႃးၵေႃႈ တေမီးယူႇၼႆၶႃႈၼေႃႈ၊ ဢၼ်ဢမ်ႇၺွပ်းလႆႈမၼ်းၵေႃႈ တေမီးယူႇ၊ ဢၼ်ၺွပ်းလႆႈၵေႃႈ မီးယူႇၼႆၶႃႈ။ ၵူၺ်းၵႃႈ ၵဵဝ်ႇၵပ်းလွင်ႈပၢင်တိုၵ်းပွၵ်ႈၼႆႉတႄႉၵေႃႈ ၸွင်ႇမီးၵူၼ်းၵႃႉယႃႈလူႉတၢႆႁိုဝ်ၼႆၼၼ်ႉတႄႉၵေႃႈ မီးလွင်ႈႁၢႆးငၢၼ်းပႃးၼႆၶႃႈ။ လႅပ်ႈတေဢမ်ႇမီးၼႆၶႃႈၼေႃႈ၊ ပေႃးဝႃႈမီးတႄႉၵေႃႈ ပိူၼ်ႈတေႁၢႆးငၢၼ်းပႃးယူႇၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈဢေႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေ ၶႃႈၸၢႆးၵေႃႈလႆႈ မႂ်ႇသုင်ၶႃႈ။